မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 7 လိူၼ်ထူၼ်ႈ 1 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် လူၺ်ႈလွင်ႈငဝ်းလၢႆးၵၢၼ်မိူင်း မိူင်းႁူမ်ႈတုမ်တူဝ်ၶႃႈ ဢိတ်းၼိုင်ႈ။ ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇယႂ်ႇ ၶၢဝ်ႇလိုဝ်းလင်ဢၼ်ၼိုင်ႈၶႃႈၼေႃႈ။ ၵဵဝ်ႇၶွင်ႈၼႂ်းလွင်ႈ တပ်ႉသိုၵ်းယၢင်း KNDO ၶဝ် ပိုၼ်ၽၢဝ်ႇ ၵေႃႇတင်ႈမိူင်းၵွၼ်းၶေႃၼႆႉ ဢၼ်ၼၼ်ႉလႄႈ လၢႆလၢႆၽၢႆႇၵေႃႈ တေဝူၼ်ႉဝႃႈ ပဵၼ်ၵႂႃႇဢမ်ႇလႆႈၶႃႈၼေႃႈ။ ၸိူင်ႉႁိုဝ်လႃႇၼႆ တႃႇတေလႆႈမိူင်းၵွၼ်းၶေႃၼိုင်ႈလုၵ်ႈၼၼ်ႉၼႆ ဢွၼ်တၢင်းသုတ်းၼၼ်ႉ လူဝ်ႇလႆႈမီးမိူင်း လွတ်ႈလႅဝ်းၵွၼ်းၶေႃ မိူင်းလႂ်မိူင်းၼိုင်ႈ ႁပ်ႉႁွင်းပဵၼ်တၢင်းၵၢၼ်ၵွၼ်ႇ ၸင်ႇတေၵေႃႇတင်ႈမိူင်းၵွၼ်းၶေႃလႆႈ။ ၵမ်းၼႆႉ ပေႃးမႃးတူၺ်းၼႂ်းမိူင်းယၢင်းၽိူၵ်ႇၶဝ် ၼႂ်းၶၢဝ်းယၢမ်းမိူဝ်ႈလဵဝ် မီးဝႆႉယူႇသီႇၸုမ်း KNU PC ယဝ်ႉၵေႃႈ KNU KNLA ယဝ်ႉၵေႃႈ တေမီးပႃး DKBA ယဝ်ႉၵေႃႈ BGF KNDO ၶဝ်ၸိူဝ်းၼႆႉ မႃး မီးတင်းသၢမ်ထိုင်သီႇၸုမ်းၶႃႈၼေႃႈ။ ၼႂ်းသၢမ်သီႇၸုမ်းၼႆႉ ဢၼ်ၽွမ်ႉၵၼ်ၼႃႇ မီးၸုမ်းလႂ်ၵေႃႈလႃႇၼႆ မၼ်းမီး KNU KNLA လႄႈတင်း KNDO ဢၼ်ၼႆႉၵေႃႈ သွင်ၸုမ်းၽွမ်ႉၵၼ်။ ၵမ်းၼႆႉ မိူၼ်ၸိူင်ႉၼင်ႇ DKBA လႄႈတင်း BGF သွင်ၸုမ်းႁူမ်ႈသိုၵ်းမၢၼ်ႈ၊ မိူၼ်ၸိူင်ႉၼင်ႇ KNU PC ၵေႃႈပဵၼ်ၸုမ်းဢၼ်လူင်းလၢႆးမိုဝ်း NCA သေ တိုၵ်ႉပႆၼိူဝ်သဵၼ်ႈတၢင်း NCA တိုၵ်ႉဢုပ်ႇဢူဝ်းတေႃႇသိုၵ်းမၢၼ်ႈ။ ၵူၺ်းၵႃႈ ဢၼ်ပဵၼ် ၽူႈၼမ်း KNDO သမ်ႉ ဢွၵ်ႇမႃးပိုၼ်ၽၢဝ်ႇ ၵေႃႇတင်ႈမိူင်းၵွၼ်းၶေႃ ၼႂ်းဝၼ်းၶွပ်ႈၶူပ်ႇ 78 ပီၶႃႈၼေႃႈ၊ ဢၼ်လႆႈၵေႃႇတင်ႈမႃး ဝၼ်းၸိူဝ်ႉၸၢတ်ႈၶဝ်ၼၼ်ႉၶႃႈၼေႃႈ။ ၵမ်းၼႆႉ ၶဝ်ပိုၼ်ၽၢဝ်ႇ ဢမ်ႇဝႃႈတေပဵၼ်ၽၢႆႇၽွင်းတၢင်ၼွၵ်ႈမိူင်းၼႆႉ ၽၢႆႇၸွမ်ပွင်ၸိုင်ႈၼႆႉ ၽၢႆႇၸွမ်ၽွင်းလူင်ၼႆႉ ၽၢႆႇၵၢၼ်ၵႃႉၶၢႆၼႆႉ ၶဝ်တင်ႈမႃး ပိူၼ်ႈမိူင်းထႆးႁွင်ႉဝႃႈ ၵသူင်ၶႃႈၼေႃႈ။ ၶဝ်တေတင်ႈမႃးၽွမ်ႉမူတ်းယဝ်ႉၶႃႈၼေႃႈ။ ၵူၺ်းၵႃႈ ၼႂ်းလွင်ႈပဵၼ်တႄႉၼၼ်ႉ တေပဵၼ်လႆႈယူႇႁႃႉၼႆ ဢၼ်ၼႆႉၵေႃႈ မၼ်းတေၶဝ်ႈတၢင်းသိုၵ်းမၢၼ်ႈ။ မိူင်းၵူႈမိူင်းမိူင်းၼႆႉ ၵမ်ႈၼမ်ၼႆႉ တေဢမ်ႇပၼ်ႁႅင်းလွင်ႈၽၢတ်ႇဢွၵ်ႇ၊ တေဢမ်ႇပၼ်ႁႅင်းလွင်ႈပဵၼ်မိူင်းၵွၼ်းၶေႃႁင်းၵူၺ်း။ လႆႈထိုင်တီႈသုတ်း ၵႄႈၼႃႇၵေႃႈ မွၵ်ႈၽွင်းငမ်းတူဝ်ၵဝ်ႇ။ လၢႆလၢႆမိူင်းၼႆႉ တေႁၼ်ပဵၼ်ၸိူင်ႉၼၼ်။ ႁဝ်းမႃးတူၺ်း တီႇမေႃႇလႅတ်ႉတႄႉ ၼႃႇ ဢၼ်ၼႆႉ ၶႃႈလႆႈယုင်ႈၼႄတူဝ်တႅၵ်ႈမၼ်း တေႃႇသူႈၵၼ်တင်းဢိၼ်ႇတူဝ်ႇၼီးသျႃးၼႆႉ တေႃႇသူႈၵၼ်မႃး ပီယၢဝ်းၶၢဝ်းႁိုင်။ ထိုင်တီႈဢိၼ်ႇတူဝ်ႇၼီးသျႃးၼႆႉ ပေႃးႁၼ်ဝႃႈ တေႃႇသူႈၸိူင်ႉၵေႃႈ ဢမ်ႇၽဵဝ်ႈဢမ်ႇသိမ်းၶဝ်လႆႈယဝ်ႉ ပွႆႇၶဝ်တင်ႈမိူင်းၵွၼ်းၶေႃၵႂႃႇ။ ဢိၼ်ႇတူဝ်ႇၼီးသျႃးၵေႃႈ ယွမ်းပၼ်တီႇမေႃႇလႅတ်ႉတႄႉ ယွၼ်ႉပိူဝ်ႈတီႇမေႃႇၼႆႉ တေႃႇသူႈ။ ၼႂ်းတီႇမေႃႇၶဝ်တေႃႇသူႈၼၼ်ႉၼႆႉ ၶဝ်ၽွမ်ႉၵၼ်ၵူႈၸုမ်းၶႃႈ။ ၵမ်းၼႆႉ ၸုမ်းတီႈဢၼ်လႆႈၵိၼ်ၸွမ်းဢိၼ်ႇတူဝ်ႇၼီးသျႃးၵေႃႈ ၵႂႃႇႁူမ်ႈၸွႆႈဢိၼ်ႇတူဝ်ႇၼီးသျႃး၊ ဢၼ်ပဵၼ်ၽၢႆႇတီႇမေႃႇၶဝ်ၵေႃႈ ႁူမ်ႈၽွမ်ႉၵၼ်သေ မၢင်ႇပႅတ်ႈ။ ႁဵတ်းၼၼ်သေလႄႈ ၶဝ်တိုၵ်းတေႃးတေႃႇသူႈမႃးၼႆႉ လႆႈဝႃႈ ၶၢဝ်းယၢမ်းၵေႃႈ ႁိုင်မိူၼ်ၵၼ်ၶႃႈၼေႃႈ။ မိူဝ်ႈၼၼ်ႉတႄႉ မၼ်းမီး မိူၼ်ၸိူင်ႉၼင်ႇ ပေႃႇတူႇၵဵတ်ႇၶဝ်ၼႆႉ လၢႆလၢႆမိူင်းၼႆႉ မႃးလပ်ႉလွင်းပၼ် မႃးႁပ်ႉႁွင်းပၼ် တီႇမေႃႇလႅတ်ႉတႄႉ ပဵၼ်မိူင်းၵွၼ်းၶေႃၵႂႃႇ။ ၵေႃႈလႆႈ ပေႃးမႃးတူၺ်းမႃႇလေးသျႃးၼႆႉ မႃႇလေးသျႃးတင်းသိင်ႇၵႃႇပူဝ်ႇၶႃႈၼေႃႈ၊ မိူဝ်ႈတၢင်းၼႆႉ မၼ်းပဵၼ် မၼ်းပႆႇပဵၼ်သိင်ႇၵႃႇပူဝ်ႇ မၼ်းလုၵ်ႉၼႂ်းမႃႇလေးသျႃးၵႂႃႇ။ ၼၼ်ႉတႄႉ ပဵၼ်မႃႇလေးသျႃးၶဝ်ႁၼ်ဝႃႈ ၵူၼ်းၶိူဝ်းၼႆႉ မၼ်းပဵၼ်ၶႄႇ မၼ်းသုၵ်ႉသၵ်ႉ မၼ်းယုင်ႈယၢၵ်ႈ ပွႆႇၶဝ်ၵႂႃႇႁင်းၵူၺ်းၶဝ် ၵႂႃႇတင်ႈႁင်းၵူၺ်းၶဝ်ၼႆ။ ဢၼ်ၼၼ်ႉတႄႉ မႃႇလေးသျႃးၶဝ်လိုပ်ႈပႅတ်ႈၶႃႈၼေႃႈ၊ ဢၼ်ၼၼ်ႉ သိင်ႇၵႃႇပူဝ်ႇၵႂႃႇတင်ႈ။ ၵေႃႈလႆႈ ပေႃးမႃးတူၺ်း မိူၼ်ၸိူင်ႉၼင်ႇ ပႃႇလႅတ်ႉသတၢႆးၼေႃႈ၊ ပႃႇလႅတ်ႉသတၢႆးၼႆႉ တႄႉတႄႉၼႆႉ မီး 150-60 မိူင်းယဝ်ႉၶႃႈၼေႃႈ တီႈဢၼ်ႁပ်ႉႁွင်းပၼ် မိူင်းပႃႇလႅတ်ႉသတၢႆး ပဵၼ်မိူင်းၵွၼ်းၶေႃၼၼ်ႉ။ ဢၼ်ၼၼ်ႉဝႃႈပဵၼ် ၾရင်ႇသဵတ်ႈ ဢင်းၵိတ်ႉ ယိူဝ်းရမၼ်း ဢေႃႉသထရီးယႃးၼေႃႈ။ ဢၼ်ဢမ်ႇႁွင်းႁပ်ႉပၼ်ၼႆႉ မီးဢိတ်ႇသရေးလႄႈ ဢမေႇရိၵၢၼ်ႇလႄႈ ဢမ်ႇပူၼ်ႉလၢႆမိူင်းၵူၺ်း၊ တီႈလိူဝ်ၼၼ်ႉ ႁွင်းႁပ်ႉပၼ်မူတ်းၶႃႈ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ပႃႇလႅတ်ႉသတၢႆးၼၼ်ႉ ပႆႇလႆႈပဵၼ်မိူင်းၵွၼ်းၶေႃ ယွၼ်ႉပိူဝ်ႈဢိတ်ႇသရေးၼၼ်ႉဢမ်ႇယွမ်း။ ဢိတ်ႇသရေးလၢတ်ႈဝႃႈ ၸိူဝ်းမႃးၵေႃႈယဝ်ႉ လၢတ်ႈပႃႇလႅတ်ႉသတၢႆးၼၼ်ႉ တိုၼ်းတေဢမ်ႇလႆႈၵိူတ်ႇၶိုၼ်ႈ။ ဢၼ်ၼၼ်ႉတႄႉ သင်ၸိူဝ်ႉဝႃႈ ၶဝ်တူၵ်းလူင်းၵၼ် ၵၢၼ်မိူင်းဢၼ်လႂ် ဝၼ်းတၢင်းၼႃႈတႄႉၵေႃႈ ၸၢင်ႈပဵၼ်ၵႂႃႇလႆႈ ယွၼ်ႉပိူဝ်ႈမီး မႁႃႇဢမ်းၼၢတ်ႈၼႆႉ ဢမ်ႇဝႃႈရတ်ႉသျႃး ဢမ်ႇဝႃႈၾရင်ႇသဵတ်ႈ ဢမ်ႇဝႃႈဢင်းၵိတ်ႉ ယိူဝ်းရမၼ်း ၶႄႇၼေႃႈ ဢိၼ်းတီးယႃး လၢႆလၢႆမိူင်းၼႆႉ ႁပ်ႉႁွင်းၵၼ်မူတ်းယဝ်ႉၶႃႈ။ ၵေႃႈၵိုတ်းဢမေႇရိၵၢၼ်ႇလႄႈတင်း ဢိတ်ႇသရေး ဢမ်ႇပူၼ်ႉလႅဝ်း ထႅင်ႈလၢႆမိူင်း ဢၼ်ၼၼ်ႉတႄႉ တိုဝ်ႉတၢင်းတႃႇတေလႆႈမိူင်းၵွၼ်းၶေႃလႆႈသုင်ဢႃႈ။ ၵေႃႈၼႆ ႁဝ်းၶႃႈၶိုၼ်းမႃးတူၺ်းထႅင်ႈ မိူၼ်ၸိူင်ႉၼင်ႇတႆးႁဝ်းၵေႃႈ ယၢမ်ႈပိုၼ်ၽၢဝ်ႇၵွၼ်းၶေႃမႃးၶႃႈ။ ဢၼ်တႆးႁဝ်းပိုၼ်ၽၢဝ်ႇၵွၼ်းၶေႃၼၼ်ႉ မီးၽႂ်ႁွင်းႁပ်ႉလႃႇၼႆ ဢမ်ႇမီးၽႂ်ႁွင်းႁပ်ႉ ယွၼ်ႉပိူဝ်ႈဢမ်ႇႁူႉၵၢၼ်မိူင်းသေလႄႈႁဵတ်းဝႆႉ။ ၵမ်းၼႆႉ ၶဝ်မႃး ဢၼ်မႃးၼႂ်းတႆးႁဝ်း ဢၼ်ယၢမ်ႈပိုၼ်ၽၢဝ်ႇၵွၼ်းၶေႃၼၼ်ႉၼႆႉ တေပဵၼ်ၸႃႉ ၸဝ်ႈသိူဝ်ၽိူၵ်ႇၶဝ် လုၵ်ႈလၢၼ်ၸဝ်ႈၾႃႉတႆးႁဝ်း ဢၼ်ပၢႆႈၵႂႃႇၼွၵ်ႈမိူင်းၼေႃႈ ဢၼ်ပၢႆႈၵႂႃႇၼွၵ်ႈမိူင်းသေ လႆႈၵႂႃႇယူႇတၢင်ႇတီႈသီႇတၢင်း မီးထွင်ႇႁၢင်။ ၵမ်းၼႆႉ မၢင်ၵေႃႉၵေႃႈ ႁူႉၵၢၼ်မိူင်းဢိတ်းဢွတ်းႁေၵေႃႈ မႃးတိုၵ်းသူၼ်းၵူၼ်းၼႂ်းမိူင်းထႆးၼႆႉ ႁႂ်ႈပိုၼ်ၽၢဝ်ႇၵွၼ်းၶေႃၼႆႉ။ မိူဝ်ႈၼၼ်ႉ တႆးႁဝ်းၵေႃႈ ယၢမ်ႈပိုၼ်ၽၢဝ်ႇၵွၼ်းၶေႃမႃး မိူၼ်ၸိူင်ႉၼင်ႇ ၸဝ်ႈမိူင်းၸိုၼ်ႈ ၼၼ်ႉ ပိုၼ်ၽၢဝ်ႇၵွၼ်းၶေႃ။ ဢမ်ႇၸႂ်ႈၸဝ်ႈမိူင်းၸိုၼ်ႈၼႆႉၵေႃႈ ၸဝ်ႈမိူင်းၸိုၼ်ႈၼႆႉ ပဵၼ်တူဝ်ယိူဝ်ႇၵူၺ်း။ ၸဝ်ႈမိူင်းၸိုၼ်ႈၼႆႉ မၼ်းပဵၼ်သိုၵ်းၼႃႇ ယဝ်ႉၵေႃႈ ၺႃးဢၼ်တူင်ႉၼိုင်ၵၢၼ်မိူင်း ၽၢႆႇတၢင်းၼွၵ်ႈမိူင်းၶဝ်ၼႆႉ ယွၵ်ႇလွၵ်ႇၸဝ်ႈမိူင်းၸိုၼ်ႈ။ ၵမ်းလိုၼ်းသုတ်းမႃးၼႆႉ ပေႃးဝႃႈတၢင်းၼိုင်ႈပိုၼ်ၽၢဝ်ႇၵွၼ်းၶေႃ တၢင်းၼိုင်ႈပိုၼ်ၽၢဝ်ႇ မိူၼ်ၸိူင်ႉၼင်ႇ ၸဝ်ႈသိုၵ်းၼႆႉ ဢမ်ႇဢဝ်ၸွမ်း။ ပေႃးၸဝ်ႈသိုၵ်းဢမ်ႇဢဝ်ၸွမ်းၼႆ ၵမ်းၼႆႉ ၽၢႆႇဢၼ်တူင်ႉၼိုင်တၢင်းၵၢၼ်မိူင်းၼွၵ်ႈမိူင်းၶဝ်ၼႆႉ သမ်ႉဝႃႈ ၸဝ်ႈသိုၵ်းၼႆႉ မၼ်းၶႂ်ႈလႆႈမိူင်းၵွၼ်းၶေႃ မၼ်းႁဵတ်းသုၼ်ႇတူဝ်မၼ်းၵေႃႈ ၵႂႃႇတိုၵ်းသူၼ်းဢဝ်ၸဝ်ႈမိူင်းၸိုၼ်ႈၼႆႉ ၽၢတ်ႇဢွၵ်ႇၸဝ်ႈယွတ်ႈသိုၵ်း။ ၵမ်းလိုၼ်းမႃး မဵဝ်းပိူင်သိုၵ်းၼႆႉၶႃႈလူးၼေႃႈ၊ မဵဝ်းပိူင်သိုၵ်းၼႆႉ ပေႃးဢွၵ်ႇၵႂႃႇလႄႈ ႁွင်ႉမႃးလႄႈ ဢမ်ႇမႃး ၶဝ်ႈႁႃၵၼ်ၵေႃႈ ဢမ်ႇလႆႈၼႆ။ ၵမ်းလိုၼ်းမႃး ၸဝ်ႈသိုၵ်းၼႆႉ လႆႈသူင်ႇႁႅင်းသိုၵ်း ၶဝ်ႈမိူဝ်းတိုၵ်းၼၼ်ႉၶႃႈၼေႃႈ၊ ၶဝ်တႄႉတႄႉ ဢၼ်ၶဝ်ႈမိူဝ်းဢုပ်ႇမၼ်းၼႃႇ ဢုပ်ႇဢမ်ႇလႆႈ ဢုပ်ႇဢမ်ႇလႆႈၵေႃႈ တိုၵ်းၵၼ်။ ပေႃးတိုၵ်းၵၼ်မႃးၼႆ မၢၼ်ႈၵေႃႈ မိူဝ်ႈၼၼ်ႉတႄႉ မၢၼ်ႈၼႆႉ မၵ်းမၼ်ႈဝႃႈပဵၼ် RCSS ပဵၼ်ၸဝ်ႈသိုၵ်းတင်းသဵင်ႈဢႃႈၼႃႇ။ ယဝ်ႉၵေႃႈ မီးလုၵ်ႈလၢၼ်ၸဝ်ႈၾႃႉၼွၵ်ႈမိူင်းၼႆႉ ပၼ်ႁႅင်းၼေႃႈ တင်းၼႂ်းၽၢႆႇတႆးႁဝ်းၼႆႉၶႃႈၼႃႇ ဢၼ်ယွၼ်းၽၢတ်ႇဢွၵ်ႇမိူင်းၵွၼ်းၶေႃၼႆႉ။ ၵမ်းၼႆႉ ပေႃးႁဵတ်းၼၼ်ယဝ်ႉၼႆ ၸဝ်ႈသိုၵ်းသမ်ႉဝႃႈ ငဝ်းလၢႆးမၼ်းပႆႇပၼ် ႁႅင်းသိုၵ်းႁဝ်းၼႆႉ ပႆႇၸွတ်ႇၵူႈမိူင်း လွင်ႈၽွမ်ႉႁူမ်ႈပႆႇၵိူတ်ႇၶိုၼ်ႈ။ ပေႃးႁဝ်းဝႃႈ ႁဝ်းပိုၼ်ၽၢဝ်ႇၵွၼ်းၶေႃၼႆ မိူင်းထႆးၶဝ်ၼႆႉၵေႃႈ ၶဝ်ဢမ်ႇၸၢင်ႈႁပ်ႉႁွင်းႁဝ်းသေဢမ်ႇၵႃး ၶဝ်ၸၢင်ႈႁူမ်ႈမိုဝ်းသိုၵ်းမၢၼ်ႈသေလႄႈ ၸၢင်ႈမီးၽႃႇဝိူဝ်ႇၼႃႇ။ ဢၼ်ၼၼ်ႉ ၸႂ်ႈၵေႃႈ မႃးလုၵ်ႈလၢၼ်ၸဝ်ႈၾႃႉၶဝ်ၼႆႉ ဢမ်ႇၸႂ်ႈၵူၼ်းၵေႃႉယူႇၼႂ်းထိူၼ်ႇ ဢမ်ႇၸႂ်ႈၵူၼ်းၵေႃႉတူဝ်ထူပ်းတၢင်းၵၢၼ်သိုၵ်းၼႃႇ ၵေႃႉယူႇၼွၵ်ႈၼွၵ်ႈၼႆႉၵေႃႈ တူၺ်းငဝ်းလၢႆးၵၢၼ်မိူင်းႁႂ်ႈၵႂႃႇ။ ၽိုၼ်းၼိုင်ႈၵေႃႈ လူဝ်ႇလႆႈပိုၼ်ၽၢဝ်ႇၵွၼ်းၶေႃ ၶဝ်ၵေႃႈပွႆႇၼႂ်းရေႇတီႇယူဝ်ႇ ပွႆႇၼႂ်းထီႇဝီႇ။ မိူဝ်ႈၼၼ်ႉ မၢၼ်ႈၵေႃႈတူၵ်းၸႂ်လႆႈတိုၼ်ႇၶႃႈၼေႃႈ။ မိူဝ်ႈၼၼ်ႉ တႆးၵေႃႈ မိူၼ်တေပိုၼ်ၽၢဝ်ႇၵွၼ်းၶေႃ ပဵၼ်တၢင်းၵၢၼ်ဝႆႉ မီးၼွၵ်ႈမိူင်းၼႆႉ ပၼ်ႁႅင်းယဝ်ႉၼႆ။ ဢၼ်ၼႆႉ ၼွၵ်ႈမိူင်းပၼ်ႁႅင်းၼႆႉ မၼ်းဢမ်ႇၸႂ်ႈၼွၵ်ႈမိူင်းပၼ်ႁႅင်း ၵူၺ်းၵႃႈဝႃႈ ၶဝ်ၵေႃႈလၢတ်ႈဝႃႈ ၼွၵ်ႈမိူင်းပၼ်ႁႅင်း။ ၵမ်းၼႆႉ ပေႃးထိုင်တီႈတႄႉတႄႉမႃးၼႆ ဢၼ်မႃးယူႇမိူင်းထႆး ၶဝ်ၵေႃႈလၢတ်ႈဝႃႈ မိူင်းထႆးပၼ်ႁႅင်းဢိူဝ်ႈ။ ၽိူဝ်ႇဝႃႈ မၢၼ်ႈၼႆႉ မႃးထၢမ်လႆႈတီႈထႆးဝႃႈ သူပၼ်ႁႅင်းႁႂ်ႈတႆးၶဝ်ၼႆႉ ၽၢတ်ႇဢွၵ်ႇၼႆႁႃႉ။ ပေႃးမၢၼ်ႈထၢမ်တီႈထႆး ထႆးဝႃႈ ႁဝ်းဢမ်ႇၵဵဝ်ႇၶွင်ႈၼႃႇ။ ပေႃးထႆး ယွၼ်ႉပိူဝ်ႈသင်လႃႇ ၼႂ်းထႆးၼႆႉ ဢမ်ႇႁတ်းႁပ်ႉႁွင်းလႃႇၼႆ ယွၼ်ႉပိူဝ်ႈထႆးၼႆႉ မၼ်းတေလႆႈ မၼ်းတူၺ်းတႆးႁဝ်းပႆႇၵႅၼ်ႇၶႅင်ၼေႃႈ၊ တႆးႁဝ်းပႆႇၵႅၼ်ႇၶႅင် ပႆႇမီးလွင်ႈၽွမ်ႉႁူမ်ႈမၼ်း ႁႅင်းသိုၵ်းၵေႃႈပႆႇၵႅၼ်ႇၶႅင် ပၢႆးပိင်ႇၺႃႇၵေႃႈပႆႇၶိုတ်းပိူၼ်ႈငၢႆႈငၢႆႈ ပၢႆးမၢၵ်ႈမီးတႃႇတေလဵင်ႉတူဝ်ၵဝ်ႇၵေႃႈ ပႆႇမီးသင်တႄႉတႄႉ။ ၵွပ်ႈဝႃႈ ထႆးၶဝ်လၢတ်ႈဝႃႈ ဢိူဝ်ႈ ႁဝ်းႁပ်ႉႁွင်းပၼ်ဢိူဝ်ႈၼႆ ထႆးလႄႈမၢၼ်ႈၼႆႉ တေလႆႈတိုၵ်းၵၼ် တေလႆႈႁိမ်ၵၼ်။ ၵမ်းၼႆႉ ထႆးၵေႃႈ တေလႆႈမီးလွင်ႈတုမ်ႉတိူဝ်ႉတေႃႇမၢၼ်ႈ ယဝ်ႉၵေႃႈ ၵၢၼ်ၵႃႉၵၢၼ်ၶၢႆ ၸွမ်းလႅၼ်လိၼ်ၸိူဝ်းၼႆႉ တေမီးလွင်ႈယၢပ်ႇ။ ၵမ်းၼႆႉ ထႆးၼႆႉ ပေႃးႁူႉဝႃႈ ဢိူဝ်ႈ တႆးၶဝ်ၼႆႉ မႃးတူင်ႉၼိုင်ၵၢၼ်မိူင်း ၼႂ်းမိူင်းထႆးလူင်ၼႆ ထႆးၵေႃႈၸၢမ်း ထႆးၶဝ်ၵေႃႈ ပွႆႇတူဝ်တႅၼ်းၶဝ် ပွႆႇသိုၵ်းၶဝ် ယႄးၶဝ် ၸွမ်းသွၵ်ႈၸွမ်းႁႃ ဢၼ်ပဵၼ်ၵူၼ်းၸၢဝ်းၶိူဝ်းတႆးႁဝ်း ၸိူဝ်းဢၼ်မႃးဢွၼ်ႁူဝ် ၵေႃႇတင်ႈတုၵ်းယွၼ်းမိူင်းၵွၼ်းၶေႃၼၼ်ႉၶႃႈၼႃႇ။ ၵမ်းလိုၼ်းမႃး ၶဝ်ၵေႃႈလႆႈပၢႆႈၵႂႃႇၼႃႇ ၶဝ်ၵေႃႈလႆႈပၢႆႈဢွၵ်ႇၼွၵ်ႈမိူင်းၵႂႃႇ မီးလၢႆလၢႆၵေႃႉၶႃႈၼေႃႈ။ ဢၼ်ယူႇဝႆႉၼႂ်းမိူင်းၵေႃႈ ပၢႆႈႁူဝ်သုၵ်းႁူဝ်သူၼ်း ပၢႆႈမေႃးပၢႆႈမႅပ်ႈၵေႃႈ မီးၼမ်ၶႃႈ။ ဢိူဝ်ႈ ၼၼ်ႉၼႃႇ ပေႃးဢမ်ႇႁူႉၵၢၼ်မိူင်းဢၼ်ႁဵတ်းဢႃႈ ၵမ်းၼႆႉ တႃႇတေလႆႈမိူင်းၵွၼ်းၶေႃၼၼ်ႉ ႁဝ်းတေလႆႈငူပ်ႉငီႉမိူင်း ဢၼ်တေပၼ်ႁႅင်းႁဝ်းလီလီၵွၼ်ႇၼႃႇ။ ပေႃးဝႃႈမိူင်းလႂ်မိူင်းၼိုင်ႈ ပၼ်ႁႅင်းႁဝ်းလီလီၼႆတႄႉ ဢၼ်ၼၼ်ႉတႄႉ ႁဝ်းၸၢင်ႈႁဵတ်းလႆႈဢႃႈ။ မိူၼ်ၸိူင်ႉၼင်ႇ ဢၼ်ႁဝ်းႁဵတ်းၵႂႃႇၼၼ်ႉၼႆႉ ၵမ်းလိုၼ်းသုတ်းမႃးၼႆႉ ႁဝ်းဢမ်ႇလႆႈမိူင်းၵွၼ်းၶေႃသေဢမ်ႇၵႃးၼႆႉ ၽႅၼ်ၵၢၼ်ဢၼ်ႁဝ်းမီးဝႆႉလိုၵ်ႉလိုၵ်ႉၸိူဝ်းၼၼ်ႉၵေႃႈ မၢၼ်ႈၼႆႉၸွမ်းယႃႉၼႃႇ။ ၵမ်းၼႆႉ ၸဝ်ႈမိူင်းၸိုၼ်ႈၼႆႉ မၼ်းလၢတ်ႈဝႃႈ ၵွၼ်းၶေႃၼႆႉ မၢၼ်ႈၵေႃႈ မၢင်မၼ်းၵမ်းလဵဝ် ၵမ်းၼႆႉ မၢၼ်ႈမၢင်မၼ်းပုပ်ႉၼႆႉ ၵမ်းၼႆႉ ၸဝ်ႈသိုၵ်းၶဝ်မႃး ပေႃးၸဝ်ႈသိုၵ်းၶဝ်ပွႆႇၵူၼ်းၶဝ်ၶဝ်ႈမိူဝ်း ၸဝ်ႈသိုၵ်းပွႆႇၵူၼ်းၶဝ်ႈမိူဝ်းၵေႃႈ ၵမ်းၼႆႉ မိူဝ်းႁွင်ႉမိူဝ်းၶူၺ်းၵၼ်ၵေႃႈမႃးၼေႃႈ မႃးၵေႃႈ ၵမ်းၼႆႉ ၸဝ်ႈမိူင်းၸိုၼ်ႈၼႆႉၵေႃႈ ဝၢင်းၵွင်ႈတေႃႇမၢၼ်ႈၼေႃႈ ဝၢင်းၵွင်ႈတေႃႇမၢၼ်ႈပုပ်ႉၼႆႉ ၵမ်းၼႆႉ ၶိုၼ်းဢဝ်တႆးတေႃႇတႆးမၢင်ၶိုၼ်း တေႃႇထိုင် ဢၼ်ပဵၼ် ၼႂ်းၶွင်ႇသီႇၶိုၼ်းၸိုင်ႈတႆးၼႆႉ လႆႈၵႂႃႇပဵၼ်ၶိူင်ႈမိုဝ်းမၢၼ်ႈပႅတ်ႈၼေႃႈ မိူၼ်ၸိူင်ႉၼင်ႇ ၸဝ်ႈထွႆႉၶဝ်ၼေႃႈ။ မိူဝ်ႈတၢင်းမိူဝ်ႈမီးၸဝ်ႈမိူင်းၸိုၼ်ႈတႄႉ ပႆႇပေႃးၵႃႈႁိုဝ် လွင်ႈပေႉၵိၼ်ၵူၼ်းမိူင်းၼႆႉ။ ၵမ်းၼႆႉ မၢၼ်ႈၼႆႉ ႁၼ်ဝႃႈ ပေႃးဢမ်ႇပေႉၵိၼ်ၵူၼ်းမိူင်းသူၼႆႁႃႉ ဢမ်ႇပႆႇယုမ်ႇ ဢၼ်သူႁဵတ်းၼႆႉ သူတိုၵ်ႉလမ်ယၵ်ႉ လမ်ၼမ်ႉယၵ်ႉမိုဝ်းၵၼ်ၵူၺ်း သူတိုၵ်ႉလၵ်ႉၶူမ်ၵၼ်ယူႇၵူၺ်း။ ပေႃးသူၶႂ်ႈႁႂ်ႈယုမ်ႇသူၵေႃႈ သူမၢင်ၵၼ်တူၺ်းလႄႈ။ မိူဝ်ႈၼၼ်ႉၼႆႉ ၸဝ်ႈမိူင်းၸိုၼ်ႈၵေႃႈ မၢင်တေႃႇတေႃႇတၢၼ်ႇတၢၼ်ႇၼႆႉ ၵူၺ်းၵႃႈ ဢမ်ႇပေႉလႆႈႁႅင်းၸဝ်ႈသိုၵ်းၶဝ်ၼေႃႈ ဢမ်ႇပေႉလႆႈႁႅင်းၵူၼ်းၶွင်ၸဝ်ႈသိုၵ်း။ ၵမ်းၼႆႉ ပေႃးၸဝ်ႈမိူင်းၸိုၼ်ႈမၢင်ဢဝ်ၼႆ မၢၼ်ႈၵေႃႈမၢင်တၢင်းၼိုင်ႈ ၸဝ်ႈမိူင်းၸိုၼ်ႈၵေႃႈမၢင်ၸဝ်ႈသိုၵ်းတၢင်းၼိုင်ႈ။ ၵမ်းၼႆႉ ၸဝ်ႈသိုၵ်းၵေႃႈမၢင်ၸဝ်ႈမိူင်းၸိုၼ်ႈ မၢၼ်ႈၵေႃႈမၢင်မၼ်းတၢင်းၼိုင်ႈ ၸဝ်ႈသိုၵ်းၵေႃႈမၢင်မၼ်းတၢင်းၼိုင်ႈၼႆ ၵမ်းၼၼ်ႉ ၸဝ်ႈမိူင်းၸိုၼ်ႈၼႆႉၵေႃႈ ၶႅၼ်းလႅင်းတေႃႇမၢၼ်ႈ ၶႅၼ်းလႅင်းတေႃႇမၢၼ်ႈ ၼၼ်ႉၵေႃႈ လႆႈပဵၼ်ၽူႈၶဵၼ်ၵၼ်တႄႉ။ ၵမ်းၼႆႉ တင်း RCSS တင်းၸဝ်ႈမိူင်းၸိုၼ်ႈၼႆႉ ႁၼ်လီလႄႈ ဢဝ်ၵၼ်တီႈၼၼ်ႈၼေႃႈ။ ၵမ်းၼႆႉ ၵမ်းလိုၼ်းသုတ်းမႃးၼႆႉ RCSS ၵေႃႈလႆႈ မိူၼ်ၸိူင်ႉၼင်ႇ ၸဝ်ႈသိုၵ်းၵေႃႈ သူင်ႇၸဝ်ႈပွင်ၶိူဝ်းမိူဝ်းၼၼ်ႉၶႃႈၼေႃႈ။ သူင်ႇၸဝ်ႈပွင်ၶိူဝ်းမိူဝ်း ပွႆႇႁႅင်းသိုၵ်းၶဝ်ႈမိူဝ်း မိူဝ်းမၢင်ဝႃႈ ၵမ်းၼႆႉ ပေႃးတေႃႇပေႃးထိုင် ၸဝ်ႈမိူင်းၸိုၼ်ႈပေႃးတၢႆၶႃႈ။ ပေႃးၸဝ်ႈမိူင်းၸိုၼ်ႈတၢႆယဝ်ႉၼႆ ၵမ်းၼႆႉ ၸဝ်ႈထွႆႉၶိုၼ်ႈမႃးပုတ်ႈၼေႃႈ။ ပေႃးၸဝ်ႈထွႆႉၶိုၼ်ႈမႃးပုတ်ႈၼႆ ၵမ်းၼႆႉ တႆးၼႆႉ တင်ႈတႄႇမိူင်းၵိုင် မႃးတေႃႇထိုင်လၢႆးၶႃႈ မႃးတေႃႇထိုင်လႅၼ်လိၼ်ၼမ်ႉၸၢင်ၸိူဝ်းၼႆႉ တႆးၼႆႉ တူၵ်းတၢင်းယၢပ်ႇႁႅင်းၼေႃႈ။ ယွၼ်ႉပိူဝ်ႈသင်ၼႆ ၸဝ်ႈထွႆႉၼႆႉ မၼ်းၶႂ်ႈလႆႈသီႇရိၼႃႈတႃ ၶႂ်ႈလႆႈတီႈဝႃႈ ႁဝ်းၼႆႉ ႁဝ်းၽွမ်ႉယူႇၽၢႆႇသိုၵ်းမၢၼ်ႈတႄႉတႄႉ ႁဝ်းဢမ်ႇဝႆႉၼႃႈၽီၼႃႈၽႆး ႁဝ်းမၢင်တႄႉၼႆႉ ႁႂ်ႈမၢၼ်ႈၼႆႉယူႇမၼ်း ႁႂ်ႈလႆႈ ႁႂ်ႈမၼ်းယူႇလႆႈ။ မၼ်းၵေႃႈဝႃႈ ၸဝ်ႈထွႆႉၼႆႉၵေႃႈ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းထူၼ်ႈၼေႃႈ ၼႃႇ တင်ႈတႄႇမိူင်းၵိုင် မႃးထိုင်လၢႆးၶႃႈ တေႃႇပေႃးထိုင်လႅၼ်လိၼ်ၼမ်ႉၸၢင်ၼႃႇ။ ဢၼ်ၼႆႉပဵၼ်လွင်ႈ ဢၼ်လွင်ႈတီႈဝႃႈ ငဝ်ႈၶၢမ်ႇပိုၼ်းမၼ်းလုၵ်ႉတီႈမိူင်းၵွၼ်းၶေႃမႃးၶႃႈၼေႃႈ။ ငဝ်ႈၶၢမ်ႇပိုၼ်းမၼ်းလုၵ်ႉတီႈမိူင်းၵွၼ်းၶေႃမႃးၵေႃႈ ၵမ်းလိုၼ်းသုတ်းမႃးၼႆႉ တပ်ႉသိုၵ်းတႆးၶဝ်ၼႆႉ ဢူၼ်ႈဢွၼ်ႇၵႂႃႇပႅတ်ႈၼႃႇ။ ယွၼ်ႉပိူဝ်ႈ တၢင်းၼိုင်ႈၼႆႉ မၼ်းဢမ်ႇတူၺ်းငဝ်းလၢႆးၼွၵ်ႈမိူင်းႁေၼေႃႈ။ ထႅင်ႈတၢင်းၼိုင်ႈသမ်ႉႁၼ်ဝႃႈ ၼွၵ်ႈမိူင်းၶဝ်ပေႃးၸွႆႈႁဝ်းယဝ်ႉ။ ဢၼ်ၼႆႉ ၸဝ်ႈမိူင်းၸိုင်ႈၼႆႉ မၼ်းဢမ်ႇႁူႉၵၢၼ်မိူင်း ႁူႉၵၢၼ်သိုၵ်းမီးလဵဝ်ၼႃႇၼေႃႈ။ ပေႃးၸိူင်ႉၼၼ်ၵေႃႈ ၸဝ်ႈၾႃႉၼွင်ႉ လုၵ်ႈလၢၼ်ၸဝ်ႈၾႃႉၶဝ်ဝႃႈ ႁဝ်းပေႉတူဝ်ဝႃႈ ၼွၵ်ႈမိူင်းၶဝ် ဢမေႇရိၵၢၼ်ႇၶဝ် ယူးရူပ်ႉၶဝ်ၼႆႉ ၽွမ်ႉၸွႆႈႁဝ်းဝႃႈ မိူင်းထႆးၶဝ် ၽွမ်ႉၸွႆႈႁဝ်းဝႃႈ ၵေႃႈယုမ်ႇၶႃႈၼေႃႈ။ ၵေႃႈမႅၼ်ႈထႅင်ႈၵေႃႉ ဢမ်ႇယုမ်ႇၼေႃႈ။ ၸိူင်ႉၼၼ် သိုၵ်းၼႆႉ မၼ်းယုမ်ႇၶႃႈၼေႃႈ။ ဢမ်ႇယုမ်ႇဝႃႈ ၶိုၼ်းမၢင်ၶိုၼ်းၼႃႇ။ ပေႃးၵမ်းလိုၼ်းသုတ်းမႃးၼႆႉ ၽႂ်လႆႈၶႃႈၼႃႇ မၼ်းပဵၼ်မၢၼ်ႈၵေႃႈလႆႈၵၼ်ၼႃႇ ၼႃႇ။ ၼႃႇ ၶဝ်ယူႇၼႂ်းတဵင်ႈ ယၢင်းၶဝ်ၼႆႉၵေႃႈ မိူၼ်ၼၼ်ၼႆၵေႃႈ ၼႃႇ။ ၵမ်းၼႆႉ ယၢင်းၶဝ်မႃး ဢၼ်ၶဝ်ပိုၼ်ၽၢဝ်ႇလၢတ်ႈ ၵေႃႉထူလေးၶဝ်ၼႆႉ မိူင်းၵွၼ်းၶေႃ ၵေႃႉထူလေးၶဝ်ၼႆႉ မၼ်းဢမ်ႇၸႂ်ႈပွၵ်ႈၼႆႉ ပွၼ်ႈတၢင်းသုတ်း။ ၸဵမ်မိူဝ်ႈပၢၼ်ပူဝ်ႇမျႃႉ ၼႃႇ ၶဝ်ၵေႃႈတင်ႈပဵၼ်ပရထႃးၼႃးထိပတီးမႃး ၼႃႇ ဢၼ်ပဵၼ် ၸေႃးတိူင်းမျႃႉၼႆႉ ၶဝ်ၸဝ်ႈၼႆႉ ဢၼ်ပဵၼ်လုၵ်ႈၸၢႆးမၼ်းၵေႃႈ ၵေႃႈမိူဝ်ႈလဵဝ်ၼႆႉၶႃႈၼႃႇ။ ၸေႃးတိူင်းမျႃႉၼႆႉ ၸေႃးတိူင်းမျႃႉၼႆႉၶႃႈၼေႃႈ ၸေႃးတိူင်းမျႃႉ ဢၼ်ၼႆႉ လုၵ်ႈၸၢႆးပူဝ်ႇမျႃႉ။ မၼ်းၵေႃႈ မိူဝ်ႈၸဝ်ႉမၼ်းၵေႃႈ ဢွၵ်ႇၵႂႃႇ မိူဝ်ႈၸဝ်ႉမၼ်းၵေႃႈ ယူႇၼႂ်း KNU ၼၼ်ႉၶႃႈလႄႈၼေႃႈ ယူႇၼႂ်း KNU KNLA ၼၼ်ႉၶႃႈလႄႈ မိူဝ်ႈၸဝ်ႉ။ ၵမ်းၼႆႉ ပေႃးဝႃႈ NUG ၶဝ်ၵေႃႇတင်ႈၶိုၼ်ႈမႃး မီး PDF ၶိုၼ်ႈမႃးၼႆႉ မၼ်းၵေႃႈ ပူဝ်ႇမျႃႉၼႆႉၵေႃႈ ၽၢတ်ႇဢွၵ်ႇၼႃႇ လုၵ်ႈၸၢႆးပူဝ်ႇမျႃႉၼႆႉၶႃႈၼေႃႈ။ တေႃႇၸေႃးမျႃႉၼႆႉၵေႃႈ ၽၢတ်ႇဢွၵ်ႇ ၽၢတ်ႇဢွၵ်ႇတီႈယၢင်း KNU ၽၢတ်ႇဢွၵ်ႇတီႈယၢင်း KNU KNLA ၵႃႈၼႆႉ ပေႃးဝႃႈ မၼ်းၵေႃႈ ၽၢတ်ႇဢွၵ်ႇၵႂႃႇဝႃႈ ၵႂႃႇတင်ႈၸိုဝ်ႈတပ်ႉသိုၵ်းမႂ်ႇ ႁွင်ႉဝႃႈ KNDO ၶႃႈၼေႃႈ KNDO ၵေႃႈမႃးမီးတင်း PDF သင်သိင် ႁူမ်ႈႁွမ်းမၼ်းၼၼ်ႉၶႃႈၼေႃႈ။ ၵူၼ်းလုၵ်ႈဢွၼ်ႇၵျွင်းမိူင်းမၢၼ်ႈၼေႃႈ ၸိူဝ်းၼႆႉၵေႃႈ မႃးႁူမ်ႈၸွမ်းၼႆႉ။ ၵမ်းၼႆႉ ပေႃးဝႃႈမၼ်းၵႂႃႇတင်ႈဢဝ်ၼႆႉ မၼ်းပဵၼ်ၸုမ်းဢၼ်တိုၵ်းၶၢဝ်းႁႅင်းဢႃႉ။ ၵမ်းၼႆႉ ထႅင်ႈၸုမ်းၼိုင်ႈ တေပဵၼ် ထႅင်ႈၸုမ်းၼိုင်ႈၼႆႉ KNLA ၶႃႈၼေႃႈ။ ပေႃးၸဝ်ႈႁေးၼေႃႈ ပေႃးၸဝ်ႈႁေးၼႆႉ ႁဝ်းမႃးတူၺ်းလႆႈ ပေႃးၸဝ်ႈႁေးၼႆႉ လၢႆးဝူၼ်ႉ လၢႆးသၢင်ႈ လၢႆးႁဵတ်း လၢႆးသၢင်ႈမၼ်း ၶႂ်ႈဝႃႈ ၵႆယူႇၼေႃႈ ပၢႆးဝူၼ်ႉပၢႆးသၢင်ႈၵေႃႈၶႅမ်ႉ။ မၼ်းၵေႃႈၽွမ်ႉလႆႈတိုၵ်းတၢင်းလဵဝ် မၼ်းၵေႃႈ မၼ်းၼႃႇ ဢုပ်ႇဝႆႉၼႆႉ မၼ်းပဵၼ်လႆႈ တႃႇတေဢုပ်ႇပႆလႆႈဝႃႈၼႆ မိူင်းၼမ်လႄႈၼႆႉ မၼ်းၵေႃႈတိုၵ်း။ ၵမ်းၼႆႉ တေႃႇၸဝ်ႈမျႃႉၵေႃႈတိုၵ်းတၢင်းၼိုင်ႈၼႃႇ ၵမ်းၼႆႉ ပေႃးၸဝ်ႈႁေးၵေႃႈတိုၵ်းတၢင်းၼိုင်ႈ တင်းသွင်ၽၢႆႇၼႆႉ ၶဝ်လုၵ်ႉၶိုၼ်ႈတိုၵ်းမႃးၼေႃႈ။ ယၢင်းၼႆႉ မိူဝ်ႈၸဝ်ႉလုၵ်ႉ ၶႃသွင်ၵေႃႉၼႆႉ ဝႃႈတေပဵၼ် တေႃႇၸဝ်ႈမျႃႉၵေႃႈယဝ်ႉ ၸုမ်းဝႃႈတေပဵၼ် ပေႃးၸဝ်ႈႁေးၵေႃႈယဝ်ႉၼေႃႈ သွင်ၵေႃႉၼႆႉ ၶဝ်လုၵ်ႉတီႈယၢင်း KNU KNLA ၵႂႃႇဢၢႆႈၶဝ်ၼႃႇ။ ၵမ်းၼႆႉဝႃႈၵႂႃႇပုပ်ႉၼႆႉ ၶဝ်ၼႆႉၵေႃႈတိုၵ်း ထႅင်ႈတၢင်းၼိုင်ႈၼၼ်ႉတိုၵ်း ဢဝ်ပႆၼိူဝ်သဵၼ်ႈတၢင်း NCA ဝႆႉၼၼ်ႉၼႃႇၼႆႉ ဢၼ်ပဵၼ် KNLA တင်း KNDO ယဝ်ႉၵေႃႈ DKBA BGF မိူဝ်ႈၸဝ်ႉမၼ်းၼႆႉ ၶဝ်ႁူမ်ႈမႃးၼေႃႈ ၼႃႇ ႁူမ်ႈမၼ်းသီႇၸုမ်းဢႃႉ ႁူမ်ႈမၼ်းသီႇၸုမ်းယဝ်ႉၼႆႉ ၶဝ်လႆႈဢၢၼ်းတိုၵ်းဢဝ်မိူင်းမျႃႉဝတီႇ ၶဝ်ၵေႃႈတိုၵ်းလႆႈဢႃႉ။ ပေႃးၶဝ်တိုၵ်းလႆႈပုပ်ႉၼႆ ၵမ်းၼႆႉ ဢၼ်ပဵၼ် DKBA လႄႈ BGF ၼႆႉ ယွၼ်းဢုပ်ႉပိူင်ႇမျႃႉဝတီႇ ၵမ်းၼႆႉ ယၢင်း KNU KNLA ၼၼ်ႉၵေႃႈ ယွမ်းပၼ် ပၼ်ႁႂ်ႈ မိူၼ်ၸိူင်ႉၼင်ႇ ပေႃးၸဝ်ႈႁေးၶဝ်ၼၼ်ႉၼေႃႈ ပေႃးၸဝ်ႈႁေးၶဝ်ယွမ်းပၼ် မိူၼ်ၸိူင်ႉၼင်ႇ ၸဝ်ႈသၢၼ်းဢွင်ႇၶဝ်ၼႆႉ BGF ၶဝ် ၸဝ်ႈၶီႈတူႇၶဝ်ၼႆႉ ပၼ်ၶဝ်ၸိူဝ်းၼႆႉ ဢုပ်ႉပိူင်ႇ ၶဝ်ၵေႃႈယူႇဝႆႉၽွင်ႈၵၼ် ၸိုဝ်ႈဝႃႈ ၶဝ်ယူႇၶႃႈၼေႃႈ ၶဝ်ၵေႃႈယူႇဝႆႉဢဝ်တီႈမျႃႉဝတီႇၼႆႉ။ ၵမ်းၼႆႉ ဝႆႉၼၼ်ႉၼေႃႈ ၼႆႉ မၢၼ်ႈလၢတ်ႈဝႃႈ ပေႃးဝႃႈမၼ်းၵႂႃႇတူၵ်းၶႆႈၼႂ်းမိုဝ်း DKBA တူၵ်းၶႆႈၼႂ်းမိုဝ်း BGF ၼႆႉ DKBA လႄႈ BGF ၼႆႉ ၶႃသမ်ႉပဵၼ်ၵူၼ်းၵေႃႉလဵင်ႉဝႆႉ ၵႅင်ႉၶေႃးသဵၼ်ႇတိူဝ်ႇ လႄႈ ၵႃႉၶၢႆယႃႈမဝ်းၵမ်။ မၢၼ်ႈႁူႉတၢင်းၽိတ်းၶႃတီႈၼႆႈၵေႃႈ မၢၼ်ႈၵေႃႈလၢတ်ႈဝႃႈ ပေႃးသူဢမ်ႇပၼ် ၵူၼ်းႁဝ်းသူၺွပ်းၵႂႃႇၼၼ်ႉ ၶိုၼ်းသူင်ႇမၼ်းတင်းသဵင်ႈ ၶိူင်ႈလၢၵ်ႈၼၢၵ်ႈ ဢၼ်ၵူၼ်းႁဝ်းၵႂႃႇဝၢင်းၵွင်ႈတီႈသူၼၼ်ႉ ၶိုၼ်းသူင်ႇမၼ်းမူတ်းမူတ်း။ ပေႃးသူဢမ်ႇပၼ်ၼႆ ႁဝ်းတေမၢင်ႉဝႅတ်ႈသူဢႃႉ ႁဝ်းတေမၢင်ႉဝႅတ်ႈတီႈယူႇသူဢႃႉ။ မိူဝ်ႈၼၼ်ႉၼႆႉ ၸဝ်ႈၶီႈတူႇဢေႇ BGF ၼႆႉ မိူၼ်ၸိူင်ႉ ၸဝ်ႈၶီႈတူႇၼၼ်ႉပဵၼ် BGF ၼႃႇၼေႃႈ ၵမ်းၼႆႉတင်း DKBA ၼႆႉ ၶႃသွင်ၵေႃႉၼႆႉ ယိပ်းမိုဝ်းၵၼ်ၼေႃႈ။ ၸဝ်ႈၶီႈတူႇလႆႈၶိုၼ်းဢဝ်ၸုၵ်းမၢၼ်ႈၽၢႆႇတဵမ်တဵမ် တႄႇ DKBA ယူႇဝၢင်းၵူၺ်းမၼ်းၵမ်း။ ပေႃးထိုင်ၵမ်းလိုၼ်းသုတ်းမႃးၼႆႉ ၶႃၶိုၼ်းလႆႈႁူမ်ႈမၼ်းၶိုၼ်းၼႆၵေႃႈ ၸုၵ်းယူႇၽၢႆႇသိုၵ်းမၢၼ်ႈၶႃႈၼေႃႈ။ ႁဵတ်းသင်လႄႈ DKBA ၸုၵ်းယူႇၽၢႆႇသိုၵ်းမၢၼ်ႈၼႃႇ ၵမ်းလိုၼ်းၼႆႉ မိူဝ်ႈတၢင်းၼႆႉ မၼ်းၸုၵ်း မိူဝ်ႈၶဝ်ယိုတ်းမျႃႉဝတီႇပွၵ်ႈထီႉၼိုင်ႈၼၼ်ႉၶႃႈၼႃႇ မၼ်းပႆႇၸုၵ်းယူႇၽၢႆႇသိုၵ်းမၢၼ်ႈ။ မၼ်းတိုၵ်ႉၸုၵ်းယူႇၽၢႆႇယၢင်းၶဝ် ႁူမ်ႈၵၼ် ဢၼ်တေပဵၼ် တပ်ႉသိုၵ်းဢၼ်လဵဝ်ၵၼ်။ ၵမ်းၼႆႉ ၽိူဝ်ႇဝႃႈ ဢမေႇရိၵၢၼ်ႇၶဝ်ၼေႃႈ ဢမေႇရိၵၢၼ်ႇၼႆႉ လႆႈပိုၼ်ၽၢဝ်ႇဝႃႈ တပ်ႉသိုၵ်း DKBA ယၢင်းၽိူၵ်ႇၼႆႉ ပဵၼ်ဢႃႇယၵွၼ်း ၶဝ်ဝႃႈ ၵူၼ်းၵႃႉၶၢႆၵူၼ်းၼေႃႈ မိူၼ်ၸိူင်ႉဝႃႈ ပၼ်ႁႅင်းၵႅင်ႉၶေႃးသဵၼ်ႇတိူဝ်ႇၼၼ်ႉၶႃႈၼေႃႈ။ ၵမ်းၼႆႉ တၢင်းၽၢႆႇဢမေႇရိၵၢၼ်ႇၶဝ် ဢွၵ်ႇမႃးပိုၼ်ၽၢဝ်ႇ ဢွၵ်ႇမၢႆၺွပ်း ဢွၵ်ႇမၢႆၺွပ်း ၸႂ်ႈ ပိၵ်ႉၶဝ်ၸိူဝ်းၼႆႉ တေဢမ်ႇလႆႈ လုၵ်ႈလၢၼ်ၶဝ်ၸိူဝ်းၼႆႉ လႄႈ ႁူမ်ႈပႃးတင်းတူဝ်ၶဝ်ၼၼ်ႉ တေဢမ်ႇလႆႈၶဝ်ႈၼႂ်းယူးရူပ်ႉၼႃႇ တေဢမ်ႇလႆႈၶဝ်ႈတၢင်းတႃဝၼ်းတူၵ်း။ ဢမေႇရိၵၢၼ်ႇၶဝ် ယူးရူပ်ႉၶဝ် ပိုၼ်ၽၢဝ်ႇတူဝ်ၼႆႉ။ ၵမ်းၼႆႉ ၸဝ်ႈၶီႈတူႇ ၸဝ်ႈသၢၼ်းဢွင်ႇၼႆႉ ဢွၵ်ႇမႃးလၢတ်ႈၶႃႈၼေႃႈ ႁဝ်းၼႆႉ ပိူၼ်ႈၶႂ်ႈၼႄးသင်ႁဝ်းၵေႃႈလႆႈ ႁဝ်းပဵၼ်ၵူၼ်းၽၢၼ်ၵူၺ်းလူးၼႆ မၼ်းမႃးၼွႆႉဢူၵ်းမွင်ႇၸႂ်ၼႃႇၶႃႈၼေႃႈ ဝႃႈ ဢမေႇရိၵၢၼ်ႇၶဝ် ၵႃႈပူၼ်ႉမႃးတႄႉ ဢမေႇရိၵၢၼ်ႇၶဝ် ယၢမ်ႈၸွႆႈၼႃႇၶႃႈၼေႃႈ ဢမေႇရိၵၢၼ်ႇၶဝ် ယူးရူပ်ႉၶဝ် ဢိတ်းဢွတ်း ယၢမ်ႈၸွႆႈဢိတ်းဢွတ်းၼႃႇၶႃႈၼေႃႈ။ ဝၢႆးလင်မႃးၼႆႉ မိူဝ်ႈလဵဝ်ၼႆႉ ႁဝ်းပႆႇမီးၶႃႈၼႃႇ။ မိူဝ်ႈလဵဝ်ၼႆႉ ႁဝ်းပႆႇမီး ပႆႇမီးသေမိူင်း ယၢင်းၵေႃႈပႆႇမီး တႆးၵေႃႈပႆႇမီး ပႆႇမီးၸုမ်းလႂ်။